တေၵႂႃႇၸူးၽြႃးလူင်ဢဝ်ၼႆႉ။ ၼႆႉ ၸုမ်းၼွင်ႉၽြႃးလူင်။ ၼႆႉၶႃႈၼေႃႈ ၽြႃးလူင် ၼႆႉၶႃႈ။ ၼႆႉ တူဝ်လိင်းမၼ်းတႅမ်ႈဝႆႉၼႆႉၼႃႇၶႃႈ။ เอาไหมครับ เล่นครับ คือวันนี้ก็มาเที่ยวอะไรอย่างเงี้ยครับ ชื่อวัดไม่รู้จัก วัดอะไรนะ วัดพระใหญ่อะไรเงี้ย ၼႆႉဢႃႈ။ ဢေႃႈ။ ႁႃႉ မိူင်းၼႆႉ။ မိူင်းထႅင်ႈၼၼ်ႉၶႃႈၼေႃႈ။ ၼႃႇ။ ႁႃး လႄႈ ၶိုၼ်ႈလွႆ ၶိုၼ်ႈလွႆ ပေႃးႁိုဝ် သဵင်ထူၺ်ႈၸႂ်ႁႅင်းလႄႈ မႆႈၵေႃႈမႆႈ လႅတ်ႇမႆႈၼႃႇၶႃႈ။ ပႆမႃးၸွမ်းတူၺ်းၶႃႈၼေႃႈ။ ၶႂ်ႈၶႂ်ႈႁၼ်ၵေႃႈ ၼႆႉၶႃႈ ပိူၼ်ႈၽုၺ်ႇပၼ်လႄႈ 8 မူင်းၵၢင်ၼႂ် တေႃႇထိုင် 6 မူင်းၶၢႆး ၵၢင်ၶမ်ႈၼႆႉၶႃႈ။ ဝႆႉယိင်း။ ပုၼ်ႉၶႃႈၼေႃႈ ၼႆႉပဵၼ်တွမ်ႉမီးသၢႆၶႃႈၼေႃႈ။ ၼၼ်ႉၼႃႇ တီႈၼႆႈပဵၼ်လွႆဝၢဝ်းၼေႃႈၶႃႈၼေႃႈ၊ လွႆဝၢဝ်းၶႃႈၼႃႇ၊ လွႆဝၢဝ်းမႄႈသၢႆ၊ လွႆဝၢဝ်းမႄႈသၢႆၼႃႇ။ ၼႆႉၶႃႈ ၵမ်းၼႆႉထိုင်ယဝ်ႉၶႃႈၼေႃႈၼႃႇ။ တၢင်းၼႆႉပဵၼ်မႄႈသၢႆ တၢင်းပုၼ်ႉပဵၼ်တႃႈၶီႈလဵၵ်းၶႃႈ ဝႃႈၼႆၼၼ်ႉၼႃႇ။ ၼႆႉၶႃႈ ၼႆႉၶႃႈ ၼမ်ႉသၢႆ ၼမ်ႉမႄႈသၢႆ ၼႂ်းၵၢင်ၼမ်ႉမႄႈသၢႆၶႅင်ၼေႃႈ။ ၼႆႉၶႃႈ ၼမ်ႉသၢႆမီးတီႈၼႆႈ တၢင်းပုၼ်ႉပဵၼ်တႃႈၶီႈလဵၵ်း။ ၼႆႉၶႃႈၼေႃႈ သုင်သုတ်းၼႂ်းသၢႆလႅၼ်ၼႆႉ သုင်သုတ်းၼႂ်းသယၢမ်း ၼိူဝ်သုတ်းလႅၼ်သယၢမ်း ဝတ်ႉထမ်ႇပႃႇၸုမ်ႇ။ တၢင်းပုၼ်ႉမီးၽြႃးလႃးလူင်ၼႃႇၶႃႈ ပဵၼ်ၽြႃးလူင်ၼႃႇၶႃႈ ၽြႃးလူင်ၼႃႇၶႃႈ။ လႅၼ်မႆႈ ပုၼ်ႉၶႃႈၼေႃႈ ၼႆႉ ၼင်ႈတၢင်းပုၼ်ႉပဵၼ်ၵုင်ႇၶီႇမူတ်းၶႃႈၼႃႇ တႃႈၶီႈလဵၵ်း ဢၼ်ၼၼ်ႉပဵၼ်မႄႈသၢႆၶႃႈၼႆႉၼေႃႈ ၼႆႉၶႃႈ မီးၸိူင်ႉၼႆၶႃႈၼေႃႈ။